မဟာၵေႃႈ သၼ်ႇၼႆႉၼႃႇ သၵွတ်ႇၵေႃႈသႃႇ ၵႃႈတေၵုမ်းတီႈမႆႈသႃႇ သၼ်ႇၼႆႉသႃႇငႃႇၼႃႇ သၼ်ႇၼႆႉသၵွတ်ႇၵေႃႈသႃႇ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ၶႃႈၼေႃႈ။ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ပၼ်ႁႃတပ်ႉသိုၵ်း TNLA လႄႈ တပ်ႉသိုၵ်း KIA ၶၢင်ၶႃႈၼေႃႈ။ မိူဝ်ႈလၢႆဝၼ်းပူၼ်ႉမႃး သမ်ႉပဵၼ်ပၼ်ႁႃ ၼႂ်းဝူင်ႈၵၢင်တပ်ႉသိုၵ်း ၵူဝ်းၵၢင်ႉလႄႈ KIA ၵူဝ်းၵၢင်ႉၶဝ်ၶုတ်းၶမ်းၶႃႈၼေႃႈ၊ ယဝ်ႉၵေႃႈ ၽၢႆႇ KIA မႃးႁၢမ်ႈ ႁူမ်ႈပႃးတင်းၵူၼ်းမိူင်း မႃးသၢၼ်ၶတ်းၼႃႇ။ ၵမ်းလိုၼ်းမႃးၵေႃႈ ႁဵတ်းႁႂ်ႈတပ်ႉသိုၵ်းၵူဝ်းၵၢင်ႉၼၼ်ႉ ယိုဝ်းတၢႆပႅတ်ႈ ၵူၼ်းမိူင်းလႄႈ သိုၵ်းၶၢင် တင်းမူတ်းၸဵတ်းၵေႃႉၶႃႈၼေႃႈ။ ဢၼ်တၢႆႁႃႈၵေႃႉ မၢတ်ႇၸဵပ်းၸဵတ်းၵေႃႉၼႃႇၶႃႈၼေႃႈ။ တီႈၼၼ်ႈၵေႃႈ လႆႈဝႃႈပဵၼ်ပၼ်ႁႃယႂ်ႇဢၼ်ၼိုင်ႈ တီႈပႆႇၵႄႈၵၼ်ယဝ်ႉ။ ၵေႃႈၼႆ ထိုင်မႃးဝၼ်းမိူဝ်ႈၼႆႉ တီႈတၢင်းဝဵင်းၵူတ်ႉၶၢႆ ဢၼ်ပဵၼ်တပ်ႉသိုၵ်း TNLA ၶဝ် ဢဝ်ႁႅင်းသိုၵ်းမွၵ်ႈပၢၵ်ႇပၢႆ ၶဝ်ႈသိမ်း လုမ်းၵပ်းသၢၼ် ၶွင်တပ်ႉသိုၵ်းၶၢင် KIA ၶဝ် လုမ်းၵပ်းသၢၼ်ၵူၼ်းမိူင်းၶႃႈၼေႃႈ။ ၼၼ်ႉၵေႃႈ ၵႂႃႇၺွပ်းဢဝ်သိုၵ်းၶၢင်ၼႆႉ 40 ၵေႃႉ ၵႂႃႇထွၵ်ႇပႅတ်ႈတီႈၼမ်ႉၽၵ်းၵႃၼႆႉ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃယႂ်ႇလူင် တႄႉတႄႉဝႃႈဝႃႈၶႃႈၼေႃႈ။ သိုၵ်းၶၢင်လႄႈ TNLA သိုၵ်းၶၢင်လႄႈ ၵူဝ်းၵၢင်ႉ ဢၼ်ၼၼ်ႉတႄႉ ၼႄႈၼွၼ်းဝႃႈ တိုၼ်းတေပဵၼ်ပၼ်ႁႃၵၢၼ်တိုၵ်းၵၼ်မႃး ၼႂ်းၶၢဝ်းတၢင်းၼႃႈ ဢမ်ႇပေႃးၵႆၶႃႈၼေႃႈ။ ဢၼ် TNLA ႁဵတ်းၼၼ်ႉ ၸွင်ႇထုၵ်ႇႁႃႉၼႆ ဢၼ် TNLA ႁဵတ်းၼၼ်ႉထုၵ်ႇ ႁဵတ်းသင်လႄႈဝႃႈ TNLA ၶဝ်ႁဵတ်းထုၵ်ႇလႃႇၼႆ ယွၼ်ႉပိူဝ်ႈဝႃႈ ၶၢင်ၼႆႉ မၼ်းၵေႃႈမီးမိူင်းၶၢင်ယူႇယဝ်ႉ။ လိူဝ်ၼၼ်ႉဢမ်ႇၵႃး ၶၢင်ၼႆႉ မႃးယူႇမိူင်းတႆး ပီယၢဝ်းၶၢဝ်းႁိုင် ဢမ်ႇတွၼ်ႉႁဵတ်းသင် ပၼ်ၽွၼ်းလီမိူင်းတႆးသေဢမ်ႇၵႃးၼႆႉ ပၼ်တၢင်းလိူတ်ႇမႆႈၵူၼ်းမိူင်းတႆးမႃး ၶၢဝ်းတၢင်းႁိုင်ယဝ်ႉ။ ၵမ်းၼႆႉ ၶၢင်ၼႆႉ မီးၼမ်ႉၸႂ် ၶႂ်ႈၽဵဝ်ႈၶိူဝ်းတႆး ဢၼ်ယူႇၼႂ်းမိူင်းၶၢင် မိူၼ်ၸိူင်ႉၼင်ႇၶိူဝ်းတႆးလႅင်။ ၵမ်းၼႆႉ ၶၢင် KIA ၶဝ်ၼႆႉ မီးၼမ်ႉၸႂ်ၶႂ်ႈၸႅၵ်ႇထႅၵ်ႇၽႄၽႅၼ်ႇလိၼ်မိူင်းတႆး ႁဵတ်းပဵၼ်ၵိင်ႇၽႄမိူင်းၶၢင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၼ်ႁႃၼႆႉၼႆႉ သင်ဝႃႈႁႂ်ႈလိူၵ်ႈၶၢင်ၸုၵ်းယူႇၽၢႆႇလႂ်ၼႆ ထုၵ်ႇလႆႈၸုၵ်းယူႇၽၢႆႇ TNLA။ ႁဵတ်းသင်လႄႈၶႃႈဝႃႈၼၼ်လႃႇၼႆ TNLA ၼၼ်ႉ မၼ်းၵေႃႈပဵၼ်ၵူၼ်းမိူင်းတႆးယူႇယဝ်ႉ။ ပၢၼ်သိုပ်ႇပၢၼ်မႃး ၶဝ်ၵေႃႈယၢမ်ႈႁူမ်ႈတႆးသေလႄႈ ၶဝ်ႈပၢင်တိုၵ်းမႃး ၸွႆႈတႆး တိုၵ်းတေႃးၽူႈၶဵၼ်မႃး ပီယၢဝ်းၶၢဝ်းႁိုင်ၶႃႈ။ သိုၵ်းၶၢင်ၼၼ်ႉ တိုၼ်းဢမ်ႇတွၼ်ႉႁဵတ်းသင်ပၼ်ၽွၼ်းလီတႃႇမိူင်းတႆး၊ တိုၼ်းဢမ်ႇတွၼ်ႉယူႇၽၢႆႇတႆးသေလႄႈ တေႃႇသူႈၽူႈၶဵၼ်သေပွၵ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးထိုင်မႃးဝၼ်းမိူဝ်ႈၼႆႉၼႆႉ ဢၼ်တပ်ႉသိုၵ်းၶၢင် ဢၼ်တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈလီ TNLA ၶဝ်ၵေႃႈလီၼႆႉ လိုပ်ႈပႅတ်ႈသိုၵ်းၶၢင်ၼၼ်ႉ လႆႈဝႃႈထုၵ်ႇတွင်ႈမၢၼ်ႇမႅၼ်ႈၸွမ်းပိူင်ၵၢၼ်မိူင်း။ ၵူၺ်းၵႃႈ ဢၼ်ၼၼ်ႉတႄႉ မၼ်းတေပဵၼ်ပၼ်ႁႃယူႇဝၼ်းတၢင်းၼႃႈၶႃႈၼေႃႈ။ ပေႃးဝႃႈႁႂ်ႈဝႃႈ သင်ၸိူဝ်ႉဝႃႈ ၶၢင်ၼႆႉ ၼႂ်းမိူင်းၶၢင်မၼ်း ဢဝ်လႆႈလီလီၵတ်းယဵၼ်ဢဝ်ၼႆတႄႉ မႃးလႄႈ ယူႇမိူင်းတႆး ၸွႆႈၵၼ်တိုၵ်းသိုၵ်းမၢၼ်ႈၼႆၵေႃႈ တေပဵၼ်ငဝ်းလၢႆးလီထႅင်ႈမဵဝ်းၼိုင်ႈ။ ၵူၺ်းၵႃႈ သိုၵ်းၶၢင်ၼႆႉ မိူင်းၶၢင်ၶွင်မၼ်းၵေႃႈ ဢမ်ႇၸႂ်ႈၵႅတ်ႇၶႄသင်လႆႈသေတီႈ တႄႉတႄႉဝႃႈဝႃႈၵေႃႈ တေႃႈၼင်ႇ ၽႃၵၢၼ်ႉ ၽႃၵၢၼ်ႉၼၼ်ႉ ၶဝ်ယိုတ်းၵႂႃႇလႆႈယဝ်ႉ။ မိူဝ်ႈလဵဝ် သိုၵ်းမၢၼ်ႈၶိုၼ်းၶဝ်ႈမႃးၶိုၼ်း။ ၵမ်းလိုၼ်းမႃး ပေႃးဝႃႈ သိုၵ်းၶၢင် မိူဝ်ႈတၢင်းၼႆႉ သိုၵ်းၶၢင်ၼႆႉ တေယူႇပွတ်းမူႇၸေႊ ၼေႃႈ တေယူႇပွတ်းမူႇၸေႊ ပွတ်းသႅၼ်ဝီ။ ဝၢႆးလင်မႃးၼႆႉၵေႃႈ မႃးယူႇတၢင်းၵူတ်ႉၶၢႆ လၢမ်းၵႂႃႇထိုင်ၼမ်ႉတူႈ မႃးထိုင်သီႇပေႃႉ မႃးထိုင်လႃႈသဵဝ်ႈ မိူင်းယေႃ။ သိုၵ်းၶၢင်ၼႆႉ လုၵ်ႉလၢမ်းမႃးႁႅင်းတႄႉတႄႉ။ တၢင်းၼၼ်ႉတႄႉ ႁႅင်းမၼ်းၼၼ်ႉ မၼ်းလူဝ်ႇဢဝ်ၵႂႃႇတိုၵ်းသိုၵ်းမၢၼ်ႈ မၼ်းလူဝ်ႇၽိူမ်ႉထႅမ်ၽိုတ်ႉၸိမ်ၶဝ်ႈၼႂ်းပိုၼ်ႉတီႈသိုၵ်းမၢၼ်ႈ။ ၵူၺ်းၵႃႈ မၼ်းမႃးယူႇၼႂ်းမိူင်းတႆး ၵမ်းၼႆႉ မၼ်းၵေႃႈ သိုၵ်းၶၢင်ၼႆႉ ဝၢင်းၽႅၼ်ဢဝ်ၸၢဝ်းၶိူဝ်းၼႂ်းမိူင်းတႆး ၼင်ႇၵၼ်တိုၵ်းၵၼ်ၵေႃႈ မၼ်းယၢမ်ႈႁဵတ်းမႃး။ မိူဝ်ႈတိုၵ်းၵၼ်တင်း TNLA လႄႈ RCSS တိုၵ်းၵၼ်ၼႂ်းမိူင်းတႆးပွတ်းႁွင်ႇ သိုၵ်းၶၢင်ၵေႃႈ ယူႇပိူင်လင် TNLA ထႅင်ႈၵမ်းၼိုင်ႈ။ ၵမ်းၼႆႉ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၼႆႉ သိုၵ်းၶၢင်ၵေႃႈမႃးယႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ၶၢင်ၼၼ်ႉ မၼ်းၶႂ်ႈပဵၼ်မိူင်းၽွမ်ႉႁူမ်ႈမၼ်းတႄႉတႄႉၼႆ မၼ်းလူဝ်ႇလႆႈဢဝ်ၼႂ်းၼမ်ႉမိူင်းတေႃႇမိူင်းသေ မႃးၽွမ်ႉႁူမ်ႈၵၼ် တေႃႇသူႈသိုၵ်းမၢၼ်ႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းသမ်ႉဢဝ်တိုဝ်ႉတၢင်းၶၢဝ်းယၢမ်းလီသေလႄႈ မိူဝ်ႈၽွင်းယၢမ်းဢႃႇၼႃႇသိုၵ်းမၢၼ်ႈ ဢမ်ႇမီးၼႂ်းမိူင်းတႆးတႄႉတႄႉယဝ်ႉၼၼ်ႉၼႆ သိုၵ်းၶၢင်ၵေႃႈ ၼႅတ်ႈၶႂၢၵ်ႈဢဝ်ၼႃႈလိၼ်ၼႃႈတီႈ။ ၵမ်းၼႆႉ TNLA ၶဝ်မႃးတိုၵ်း လိုပ်ႈလမ်းသိုၵ်းမၢၼ်ႈ၊ သိုၵ်းၶၢင်ၵေႃႈ သမ်ႉၶႂ်ႈဢဝ်တီႈယူႇထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၶဝ်ၸင်ႇလႆႈၽဵဝ်ႈပႅတ်ႈ။ ပေႃး TNLA ၶဝ်ၽဵဝ်ႈပႅတ်ႈၼႆ ၼႄႈၼွၼ်း မၼ်းတေပဵၼ်ပၼ်ႁႃၵၢၼ်မိူင်း ၵၢၼ်သိုၵ်း ဝၼ်းတၢင်းၼႃႈယူႇ။ ၵူၺ်းၵႃႈ ပေႃးပိူင်ပဵၼ်တႄႉမၼ်းၼၼ်ႉၼႆ မိူင်းၼၼ်ႉ ၼႂ်းပိုၼ်ႉတီႈၼၼ်ႉ သင်ၸိူဝ်ႉဝႃႈ ၶိူဝ်းလႂ်ၶိူဝ်းၼိုင်ႈ ၵုမ်းၵမ်ဢဝ်ၼႆ တေဢမ်ႇလႆႈမီးလၢႆၸုမ်း၊ ပေႃးမီးလၢႆၸုမ်းၵေႃႈ ၼႃႇၵူၼ်းမိူင်းလၢႆၽၢႆႇ။ ၵမ်းၼႆႉ ပေႃးဝႃႈ KIA ၵေႃႈမီးယူႇ၊ PDF ၵေႃႈမီးယူႇ၊ သိုၵ်းမၢၼ်ႈၵေႃႈမီးယူႇ၊ သိုၵ်း TNLA ၵေႃႈမီးယူႇ၊ ၵူဝ်းၵၢင်ႉၵေႃႈမီးယူႇ၊ SSPP ၵေႃႈမီးယူႇၼႆ ၵူၼ်းမိူင်းၼႆႉ ဢမ်ႇႁူႉတေယူႇၸိူင်ႉႁိုဝ်။ သင်ဝႃႈ SSPP ယူႇလႆႈ SSPP ယူႇၸုမ်းလဵဝ်မၼ်း ယဝ်ႉၵေႃႈ ႁဵတ်းၵေႃႉတၢင်ႇၸုမ်းၼၼ်ႉ ဢမ်ႇမၢႆထိုင်ဝႃႈ တေလႆႈသိုၵ်းမႃးယူႇၼႂ်းပိုၼ်ႉတီႈတူဝ်ၵဝ်ႇ။ TNLA ၵေႃႈ တေႃႇၼင်ႇၼၼ်၊ TNLA ၶဝ်ၵုမ်းၵမ်လႆႈယဝ်ႉၼႆ ၼႂ်းပိုၼ်ႉတီႈၼၼ်ႉၵေႃႈ တိုၼ်းတေဢမ်ႇလႆႈမီးသိုၵ်းတၢင်ႇၸုမ်း။ ပေႃးမီးသိုၵ်းတၢင်ႇၸုမ်း တၢင်ႇၸုမ်းၵေႃႈ တေမႃးပေႉၵိၼ်ၵူၼ်းမိူင်း ၵဵပ်းၶွၼ်ႇၵူၼ်းမိူင်း ဢမ်ႇပၼ်လွင်ႈႁူမ်ႇလူမ်ႈၵူၼ်းမိူင်းလႆႈ။ သင်ၸိူဝ်ႉဝႃႈ လူဝ်ႇၶူမ်ႈမၼ်းတေႃႇသူႈသိုၵ်းမၢၼ်ႈဢိူဝ်ႈၼႆ ယူႇပိုၼ်ႉတီႈၽႂ်ပိုၼ်ႉတီႈမၼ်းသေလႄႈ တိုၵ်းသိုၵ်းမၢၼ်ႈတဵမ်တီႈ။ မိူဝ်ႈလႂ်လႆႈသိုၵ်းမၢၼ်ႈဢွၵ်ႇၵႂႃႇယဝ်ႉ ဢႃႇၼႃႇသိုၵ်းမၢၼ်ႈၵူၼ်ႇပင်းယဝ်ႉၼႆ မိူဝ်ႈၼၼ်ႉ ႁဝ်းမႃးဢုပ်ႇၵၼ်တင်းၵၢၼ်မိူင်းထႅင်ႈ တေပဵၼ်ၽွၼ်းလီၵူႈၽၢႆႇ၊ တေဢမ်ႇလႆႈႁိမ်ၵၼ်ၼႃႈလိၼ်ၵဝ် ၼႃႈလိၼ်မႂ်း။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ ဢၼ် TNLA ၵုမ်းၵမ်ၼႆႉ မၼ်းမီးဝႆႉလၢႆၸၢဝ်းၶိူဝ်း မီးဝႆႉၸုမ်းယိပ်းၵွင်ႈၵၢင်ႇလၢႆၸုမ်းၼႆႉ ၵူၼ်းမိူင်းၵေႃႈ ဢမ်ႇလႆႈၵတ်းယဵၼ်သေတီႈ။ ၼႂ်းၼႃႈတီႈ SSPP ၵေႃႈ မီးလၢႆၸုမ်း မီးလၢႆၸိူဝ်း မီးလၢႆၶိူဝ်း ၵေႃႈဢမ်ႇႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ် TNLA ႁဵတ်းၼၼ်ႉ ၼႂ်းၶၢဝ်းယၢမ်းမိူဝ်ႈႁဝ်းပႆႇပေႉသိုၵ်းမၢၼ်ႈ ၼႂ်းၶၢဝ်းယၢမ်းတိုၵ်ႉလူဝ်ႇလႆႈႁွမ်ႁႅင်းယူႇၼၼ်ႉၼႆႉ ဢမ်ႇထုၵ်ႇလီလႆႈမီးလၢႆၸုမ်းၼႂ်းပိုၼ်ႉတီႈၼၼ်ႉ။ ထုၵ်ႇလီလႆႈမႅင်ႇၼႃႈတီႈၵၼ်သေၵေႃႈ ၸုမ်းလႂ်ၸုမ်းၼိုင်ႈ ၵုမ်းၵမ်ပိုၼ်ႉတီႈၼႆႉ ထႅင်ႈၸုမ်းၼိုင်ႈၵေႃႈ ၵုမ်းၵမ်ပိုၼ်ႉတီႈဝဵင်းၼႆႉၼႆႉ မၼ်းတေႁဵတ်းၵူၼ်းၼႂ်းဝဵင်းၼၼ်ႉ ၵူၼ်းၼႂ်းဝၢၼ်ႈၼၼ်ႉ ၵတ်းယဵၼ်။ သင်ဝႃႈၺႃးၽေးမႃးၼႆ မၼ်းၺႃးၽေးၽၢႆႇတၢင်းသိုၵ်းမၢၼ်ႈတင်းလဵဝ်ၵူၺ်း။ သိုၵ်းၸၢဝ်းၶိူဝ်းဢၼ်ၵုမ်းၵမ်မၼ်းၵေႃႈ တေလႆႈဢဝ်ပုၼ်ႈၽွၼ်း ၵႅတ်ႇၶႄႁဵတ်းၵၢင်ႈပၼ်ၵူႈၸၢဝ်းၶိူဝ်းလႄႈ ဢမ်ႇၸႅၵ်ႇၽေၸၢဝ်းၶိူဝ်း။ ဢမ်ႇၸႂ်ႈဝႃႈ ပေႃးမီးသိုၵ်း ပေႃးမီးၸၢဝ်းၶိူဝ်းၶၢင်ၵေႃႈ လူဝ်ႇမီးသိုၵ်းၶၢင်ဢိူဝ်ႈ။ ပေႃးမီးသိုၵ်းပလွင်ၵေႃႈ လူဝ်ႇမီးသိုၵ်းပလွင်ဢိူဝ်ႈ။ ပေႃးမီးၸၢဝ်းၶိူဝ်းဝႃႉတီႈလႂ်ၵေႃႈ လူဝ်ႇမီးသိုၵ်းဝႃႉတီႈၼၼ်ႈဢိူဝ်ႈ။ ပေႃးမီးၸၢဝ်းၶိူဝ်းတႆးတီႈလႂ်ၵေႃႈ လူဝ်ႇမီးသိုၵ်းတႆးတီႈၼၼ်ႈဢိူဝ်ႈၼႆ။ ပေႃးႁဵတ်းၸိူင်ႉၼၼ်လႆႈ မၼ်းၽိတ်းၵၼ်တီႈလဵဝ်ၼႃႇ။ တႃႇတေပေႉၽူႈၶဵၼ်ၼႆႉ ဢမ်ႇမီးၶႃႈ။ ႁဝ်းၶႃႈမႃးယုတ်ႈၵူႈတႅၵ်ႈဢႃႈ မိူၼ်ၸိူင်ႉၼင်ႇ ဝႃႉၵုမ်းၵမ်ၼႂ်းပိုၼ်ႉတီႈ တင်ႈတႄႇမၢၵ်ႇမၢင် ၼႃးၽၢၼ်း ပၢင်သၢင်း လႄႈ ႁူမ်ႈပႃးတင်းဝဵင်းပၢင်လူင် လၢႆလၢႆၸႄႈဝဵင်းၼေႃႈ ဢၼ်ဝႃႉတေလႆႈၶဝ်ၵုမ်းၵမ်ၼၼ်ႉ ပဵၵ်ႉသမ်ႉဝႃႈ ယူႇတီႈလႂ်ၼႆႉ ဢမ်ႇႁဵတ်းႁႂ်ႈၶဝ်ၶိုၼ်ႈယႂ်ႇလႆႈ ဢမ်ႇႁဵတ်းႁႂ်ႈၶဝ်ၵတ်းယဵၼ်လႆႈတႄႉတႄႉၼႆၵေႃႈ ဢမ်ႇမီးတၢင်ႇၸုမ်းမႃးပေႉၵိၼ်ၼႃႇ။ မၼ်းမီးၸုမ်းလဵဝ် သင်ဝႃႈလႆႈၸွႆႈၵေႃႈ လႆႈၸွႆႈၸုမ်းလဵဝ်ၵူၺ်း။ ၵူၼ်းမိူင်းၵေႃႈတေယူႇငၢႆႈလူမ်ၸႂ်ဢိတ်းၼိုင်ႈ။ ၵမ်းၼႆႉ ႁဝ်းၶႃႈယုၵ်ႉၼႄတူဝ်ယၢင်ႇမၼ်းထႅင်ႈ မိူၼ်ၸိူင်ႉၼင်ႇမိူင်းလႃးၼႆႉ မိူင်းလႃးၵုမ်းၵမ်ဢိူဝ်ႈၼႆႉ ဢမ်ႇမီးသိုၵ်းၸုမ်းယိပ်းၵွင်ႈၵၢင်ႇၸုမ်းလႂ်ၶဝ်ႈမႃးၵဵပ်းၶွၼ်ႇ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ်ၶဝ်ႈမႃးၵဵပ်းသိုၵ်း။ ပေႃးမိူင်းလႃးၵဵပ်းၵႂႃႇၵေႃႈယဝ်ႉဢႃႈ ဢၼ်ၼၼ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈယူႇလီၵတ်းယဵၼ်။ တေႃႇၼင်ႇၼၼ်ၼင်ႇၵဝ်ႇ ၼႂ်းၼႃႈတီႈ RCSS မိူဝ်ႈတၢင်းၼေႃႈ မၼ်းမီးလၢႆၸုမ်း ၵူၼ်းမိူင်းၵေႃႈ ဢမ်ႇပေႃးမီးလွင်ႈတုၵ်ႉၶ ဢမ်ႇပေႃးမီးလွင်ႈထူပ်းတၢင်းယၢပ်ႇၼႃႇ။ မိူဝ်ႈ SSPP ယူႇၵူၺ်းမၼ်းလႄႈ မီးလၢႆၸုမ်းၼႆ SSPP ၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ပၼ်တၢင်းလိူဝ်တၢင်းမႆႈၵူၼ်းမိူင်းၵႃႈႁိုဝ်ၼင်ႇၵဝ်ႇ မိူဝ်ႈမၼ်းမီးၸုမ်းလဵဝ်။ ၽိူဝ်ႇမၼ်းဢဝ်လၢႆမူႇလၢႆၸုမ်းမႃးယူႇၶူၼ်ႉၶဝ်ႈၶဝ်ႈလေႃးၵၼ်ယဝ်ႉၼၼ်ႉၼႆ မဵဝ်းသိုၵ်းဢၼ်ဝႃႈၼၼ်ႉ မၼ်းဢမ်ႇမီးတိုၵ်းႁႆႈလွၵ်းၼႃးသေၸုမ်း ဢမ်ႇမီးႁႆႈမီးသူၼ် ဢမ်ႇမီးလၢႆးလႆႈ တႄႉတႄႉဝႃႈဝႃႈ ႁူႉၵႃႈတေလႆႈၸႂ်ယႂ်ႇၶဝ်ႈၵူၼ်းမိူင်း တေလႆႈၸႂ်ယႂ်ႇငိုၼ်းၵူၼ်းမိူင်း တေလႆႈၸႂ်ယႂ်ႇလွင်ႈႁူမ်ႇလူမ်ႈ လွင်ႈၵူၼ်းမိူင်း မိူၼ်ၸိူင်ႉဝႃႈ လူဝ်ႇၵႂႃႇပႂ်ႉတပ်ႉလႄႈ လူဝ်ႇၵႂႃႇပႂ်ႉ လူဝ်ႇၵႂႃႇႁဵတ်းမူႇထၢမ်းလႄႈ လူဝ်ႇဢဝ်သၢႆၶၢဝ်ၼႆ ၼႆ ၵူၼ်းမိူင်းၼႆႉ လႆႈၸွႆႈလၢႆၽၢႆႇၼႃႇ။ ဢၼ်ၼႆႉ မိူၼ်ၼင်ႇၸဝ်ႈတၢၼ်းဢွင်ႇဝႃႈ ႁၢပ်ႇလၢႆမႃပႃးလၢႆၵၢၼ်း။ ပေႃးႁဵတ်းၸိူင်ႉၼၼ်မႃးၼႆ ပိုၼ်ႉတီႈၼၼ်ႉ ဢမ်ႇၵတ်းယဵၼ်။ မိူဝ်ႈႁဝ်းပႆႇလႆႈၵတ်းယဵၼ်ၼႆ မိူဝ်ႈႁဝ်းပႆႇပေႉၽူႈၶဵၼ်ၼၼ်ႉၼႆ မႅင်ႇၼႃႈတီႈၵၼ်ဢုပ်ႉပိူင်ႇၼႆႉ လီတီႈသုတ်းယဝ်ႉၼႃႇ။ ပိုၼ်ႉတီႈၼႆႉ ဢဝ်ၸၢဝ်းၶိူဝ်းၼႆႉ ယုၵ်ႉၶိုၼ်ႈမႃးၼႃႇ။ ဢမ်ႇဝႃႈမၼ်းတေပဵၼ်ၸၢဝ်းၶိူဝ်းၵေႃႈယဝ်ႉ ယူႇၼႂ်းပိုၼ်ႉတီႈၼၼ်ႉ မိူၼ်ၸိူင်ႉၼင်ႇ TNLA ၵုမ်းၵမ်ၼႆ TNLA ၵေႃႈ တေဢမ်ႇလႆႈၵႂႃႇပေႉၵိၼ်တီႈဢၼ်ဢမ်ႇၸႂ်ႈၸၢဝ်းၶိူဝ်းပလွင်ၼႃႇ။ တေလႆႈတူၺ်းထိုင်ပၼ် ၵႅတ်ႇၶႄပၼ်ၵူႈၸုမ်း ယဝ်ႉၵေႃႈၵူႈၶိူဝ်း ၸိူဝ်းယူႇၼႂ်းပိုၼ်ႉတီႈ။ ၼႂ်းပိုၼ်ႉတီႈ SSPP ၼႆႉ SSPP ယူႇၼၼ်ႉၵေႃႈ ယႃႇပေဢဝ်ဝႃႉၶဝ်ႈမႃးယူႇၸွမ်း၊ ယႃႇပေဢဝ်တၢင်ႇၸုမ်းၶဝ်ႈမႃးယူႇၸွမ်း၊ ယႃႇပေဢဝ် TNLA ၶဝ်ႈမႃးယူႇၸွမ်း။ SSPP ၵေႃႈ ပူၵ်းပွင်တူၺ်းထိုင် ၵႅတ်ႇၶႄႁူမ်ႇလူမ်ႈၵူၼ်းမိူင်း။ ပေႃးၼၼ်လႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ တေယူႇသႃႇလူမ်ၸႂ်။ ၼႂ်းၼႃႈတီႈ RCSS ၵေႃႈ တေႃႇၼင်ႇၼၼ်၊ ၼႂ်းၼႃႈတီႈ RCSS ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈ ပႆႇမီးလၢႆၸုမ်း တီႈမႃးတဵၵ်းတဵင်ၵူၼ်းမိူင်း တဵၵ်းတဵင်ၵေႃႈ ၼႃႇ။ ၵူၺ်းၵႃႈ ပေႃးဝႃႈပွႆႇၶဝ်ႈမႃးၼႆ လၢႆမူႇလၢႆၸုမ်းၶဝ်ႈမႃးၼႆ မၼ်းတေၸၢင်ႈမႃးပေႉၵိၼ်ၵူၼ်းမိူင်း။ ႁဵတ်းၸိူင်ႉႁိုဝ်လႄႈၼႆ ႁဝ်းၶႃႈဝႃႈၼၼ်လႃႇၼႆ ၶႃႈတိုၼ်းလၢတ်ႈတႃႇသေႇဝႃႈ ၶႃႈႁဝ်းဢမ်ႇပဵၼ်ၸႂ်ၽၢႆႇလႂ်တိၵ်းတိၵ်း ဢမ်ႇပဵၼ်ၸႂ်ၽၢႆႇလႂ် ၵူၺ်းၵႃႈ ႁဝ်းလူဝ်ႇလႆႈတူၺ်းဢၼ်မၢၼ်ႇမႅၼ်ႈ ၼႃႇ။ ဢၵၢၼ်ဝႃႈ ဢမ်ႇပဵၼ်ၸႂ်ၽၢႆႇလႂ်ဝႃႈၼၼ်ႉ မၢႆထိုင်ဝႃႈ ႁဝ်းတေလႆႈၸင်းထႅင်ႈၽၢႆႇၼိုင်ႈ ၼႃႇ။ ၵူၺ်းၵႃႈ ႁဝ်းတေလႆႈတူၺ်းလွင်ႈပဵၼ်တႄႉမီးယူႇ။ ႁဵတ်းသင်လႄႈ ၵူႈမိူင်းမိူင်းၼႆႉ ႁဝ်းၶႃႈမႃးတူၺ်း မိူင်းတီႈပဵၼ်မိူင်းၵွၼ်းၶေႃ သိုၵ်းၼၼ်ႉ မီးလၢႆၸၢဝ်းၶိူဝ်းၵေႃႈယဝ်ႉ တိုၼ်းတေလႆႈပဵၼ်တပ်ႉသိုၵ်းလုၵ်ႈလဵဝ်ၵူၺ်း ၼႃႇ။ ႁဝ်းယူႇတီႈမိူင်းထႆး မိူင်းထႆးၼႆႉ ၶဝ်တေမႅင်ႇၵၼ် မႅင်ႇပုၼ်ႈၽွၼ်းၵၼ် မိူၼ်ၸိူင်ႉၼင်ႇ ၵေႃႉၼႆႉၸဝ်ႈၼႆႉ ဢုပ်ႉပိူင်ႇၽၢၵ်ႈဢီႇသၢၼ်ႇၼႆႉ ၼႃႇ၊ ၵေႃႉၼႆႉၸဝ်ႈၼႆႉ ထႅင်ႈၵေႃႉၼႆႉ ဢုပ်ႉပိူင်ႇၽၢၵ်ႈတႂ်ႈ၊ ထႅင်ႈၸဝ်ႈၼႆႉ ဢုပ်ႉပိူင်ႇၽၢၵ်ႈၼိူဝ်။ ၶဝ်ႁွင်ႉဝႃႈ မႄႈထပ်းၼေႃႈ၊ မႄႈထပ်းၽၢၵ်ႈထီႉ 2 ၽၢၵ်ႈထီႉ 3 ၼႃႇ ၽၢၵ်ႈထီႉ 4 ၼႆႉ ၶဝ်တေၼပ်ႉၸိူင်ႉၼႆ။ ပေႃးၸိူင်ႉၼၼ်ၼႆ ဢမ်ႇဝႃႈၵေႃႉလႂ် ဢမ်ႇဝႃႈၸၢဝ်းၶိူဝ်းလႂ် ယူႇတီႈၼၼ်ႈ ပိုၼ်ႉတီႈၼၼ်ႈၵေႃႈ တိုၼ်းတေဢမ်ႇလႆႈၵႂႃႇတဵၵ်းတဵင်ၶိူဝ်းလႂ်ၶိူဝ်းၼိုင်ႈ ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၵူႈၶိူဝ်းၶိူဝ်းၵေႃႈ မီးပုၼ်ႈၽွၼ်းၶိုၼ်ႈမႃးႁၢပ်ႇၵၢၼ်သိုၵ်း ၵႅတ်ႇၶႄပိုၼ်ႉတီႈၸဝ်ႈၵဝ်ႇ ၼႃႇ။ တေဢမ်ႇလႆႈၸႅၵ်ႇၽေဝႃႈ ပလွင်ၵေႃႈ ဢမ်ႇလူဝ်ႇၵႂႃႇႁဵတ်းသိုၵ်းပလွင်။ ပေႃးႁဵတ်းၸိူင်ႉၼႆ ပလွင်ၵေႃႈတေတဵၵ်းဢႃႈ၊ ၵူၼ်းမိူင်းတေလႆႈၵေႃႈလႆႈ။ ၵမ်းၼႆႉ ပေႃးဝႃႈယူႇၼႂ်းပိုၼ်ႉတီႈတႆးၼႆ သိုၵ်းတႆးႁဝ်းဢမ်ႇၵႂႃႇ၊ ႁဝ်းပဵၼ်ၸၢဝ်းပလွင် ႁဝ်းဢမ်ႇၵႂႃႇ။ သိုၵ်းတႆး ပီႈၼွင်ႉၸၢဝ်းပလွင်လႄႈ ပီႈၼွင်ႉၸၢဝ်းပလွင်ၵေႃႈ တေဢမ်ႇလႆႈယူႇၵတ်းယဵၼ် ယွၼ်ႉပိူဝ်ႈ သိုၵ်းတႆးၵေႃႈ တေမိူဝ်းတဵၵ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၽဝလုၵ်ႉၽိုၼ်ႉႁဝ်းၼၼ်ႉ ႁဝ်းလူဝ်ႇႁူမ်ႇလူမ်ႈၵၼ်ၵူၼ်းမိူင်းႁဝ်း။ ယူႇၼႂ်းပိုၼ်ႉတီႈလႂ်သမ်ႉဝႃႈ ၵူၼ်းမိူင်းႁဝ်းဢၼ်ဝႃႈၼၼ်ႉ တေဢမ်ႇလႆႈဢဝ်ၶိူဝ်းမႃးဝႃႈၵူၺ်း၊ တေလႆႈၵႅတ်ႇၶႄတူၺ်းထိုင်မၼ်းၵူႈၶိူဝ်းၶိူဝ်း။ ပေႃးႁဵတ်းၸိူင်ႉၼၼ်လႆႈၼႆ မိူၼ်ၸိူင်ႉၼင်ႇဝႃႉလႄႈတႆး ၵႂၢမ်းႁဝ်းၵေႃႈ ဢမ်ႇၸႂ်ႈပွင်ႇၵၼ်ၼေႃႈ။ ဝႃႉလႆႈပွင်ႇၵႂၢမ်းတႆးၵေႃႈ တႆးဢမ်ႇပွင်ႇၵႂၢမ်းဝႃႉ။ ၵူၺ်းၵႃႈ ၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉၼႆ ဝႃႉဢမ်ႇပၼ်တၢင်ႇမူႇတၢင်ႇၸုမ်းၶဝ်ႈမႃးၵဵပ်းသိုၵ်း၊ ဢမ်ႇပၼ်တၢင်ႇမူႇတၢင်ႇၸုမ်းၶဝ်ႈမႃးၵဵပ်းၶွၼ်ႇ ၼႃႇ။ တေႃႇႁႂ်ႈပဵၼ်ထိုင်သိုၵ်းမၢၼ်ႈၵေႃႈ ဢမ်ႇၸၢင်ႈၶဝ်ႈမႃး။ ပေႃးႁဵတ်းၸိူင်ႉၼၼ်ၼႆ ၵူၼ်းမိူင်းလႆႈၵတ်းယဵၼ်ဢႃႈ ၼႃႇ။ သင်ဝႃႈတိုၵ်းမႃးၼႆၵေႃႈ မီးႁႅင်းဢႃႈ၊ ယွၼ်ႉပိူဝ်ႈၵူႈၶိူဝ်းၶိူဝ်း လုၵ်ႉၶိုၼ်ႈမႃးႁဵတ်းသိုၵ်းဢႃႈ ၼႃႇ။ ပေႃးဝႃႈၵူႈၶိူဝ်းၶိူဝ်းႁဵတ်းသိုၵ်းၼႆ ၵူႈၶိူဝ်းၶိူဝ်းၵေႃႈ မီးသုၼ်ႇၵႅတ်ႇၶႄၶိုၼ်းၶိူဝ်းၸဝ်ႈၵဝ်ႇ။ ၵူၺ်းၵႃႈ ၵၢၼ်ဝႃႈတေၵႅတ်ႇၶႄၶိူဝ်းၸဝ်ႈၵဝ်ႇၼၼ်ႉ တေဢမ်ႇလႆႈယုမ်ႇၼႂ်းၼမ်ႉၶိူဝ်းလႂ်ၶိူဝ်းၼိုင်ႈသေလႄႈ ၵႅတ်ႇၶႄ တေလႆႈယူႇၼႂ်းၼမ်ႉသိုၵ်းပိုၼ်ႉတီႈၼၼ်ႉၼၼ်ႉ။ ဢမ်ႇဝႃႈတေပဵၼ် ႁဝ်းဝႃႈ TNLA ၶဝ်ၵုမ်းၵမ်လႆႈလၢႆၸႄႈဝဵင်းၼႆ ၼႂ်းလၢႆၸႄႈဝဵင်းၸိူဝ်းၼၼ်ႉ TNLA တေလႆႈတူၺ်း တေလႆႈၵႅတ်ႇၶႄႁႄႉၵင်ႈ တူၺ်းထိုင်မၼ်းၵူၼ်းမိူင်းလႄႈ ဢမ်ႇၸႅၵ်ႇၽေဝႃႈ ပေႃးပဵၼ်ၶိူဝ်းတဢၢင်း ဢဝ်လွတ်ႈလွတ်ႈလႅဝ်းလႅဝ်း ပွႆႇယူႇၵတ်းၵတ်းယဵၼ်ယဵၼ်၊ ပေႃးပဵၼ်ၶိူဝ်းတႆး ပေႃႉႁႅမ်ပႅတ်ႈ။ ပေႃးႁဵတ်းၸိူင်ႉၼႆၵေႃႈ ၶိူဝ်းတႆးၵေႃႈဢမ်ႇႁပ်ႉလႆႈ ၼႃႇ။ ၶိူဝ်းတႆးၵေႃႈ တိုၼ်းလူဝ်ႇလႆႈမီးသိုၵ်းတႆးၶဝ်ႈမႃး ယွၼ်ႉပိူဝ်ႈဝႃႈ တီႈၼႆႈ ပလွင်ပေႉၵိၼ်ႁဝ်း သိုၵ်းတႆးၵေႃႈ လူဝ်ႇၶဝ်ႈမႃးၵႅတ်ႇၶႄ။ ပေႃးသိုၵ်းတႆးၶဝ်ႈမႃးၵေႃႈ ၵမ်းၼႆႉ သိုၵ်းတႆးၵေႃႈ တေမႃးပေႉၵိၼ်ၸၢဝ်းပလွင်၊ ပလွင်ၵေႃႈ တေဢမ်ႇလႆႈၵတ်းယဵၼ်ၼေႃႈ၊ ပလွင်ၵေႃႈ တေၶႂ်ႈၸင်းတႆးမႃး။ ၼၼ်ႉမၼ်းပဵၼ်သၽႃႇဝ တီႈဝႃႈ မီးသိုၵ်းၼၼ်ႉၼႆႉ ပေႃးဝႃႈ ဢမ်ႇမႅင်ႇၼႃႈတီႈၵၼ်လီလီ ႁိမ်ၵၼ်ဝႃႈ ပေႃးၵေႃႈမီးၵူၼ်းၶိူဝ်းၵဝ်ၵေႃႈ လူဝ်ႇလႆႈမီးသိုၵ်းၵဝ် ပေႃးႁဵတ်းၼၼ်ၼႆ မၼ်းတိုၼ်းတိုၵ်းၵၼ်ၼႆၼေႃႈၼႃႇ။ မိူၼ်ၸိူင်ႉၸမ်သိုၵ်း ၸမ်သိုၵ်းလႃႈ ယၢမ်ႈလၢတ်ႈ မိူင်းတႆးၼႆႉ ႁဝ်းၵႂႃႇလႆႈၵူႈတီႈၼႆႉ ၵႂႃႇလႆႈတႄႉ ၵႂႃႇလႆႈ သင်ဝႃႈမၼ်းပဵၼ်မိူင်းၵွၼ်းၶေႃၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈမိူင်းၵွၼ်းၶေႃၼႆ ႁဝ်းၵႂႃႇလႆႈဝႃႈၼၼ် ၶၢင်ၵေႃႈမီးဝႆႉၼႂ်းပိုၼ်ႉတီႈၼၼ်ႉ ပေႃးၵႂႃႇၵေႃႈ တိုၼ်းမႅၼ်ႈၶၢင်ဢႃႈၼႃႇ။ ပလွင်ၵေႃႈမီးဝႆႉယူႇၼႂ်းပိုၼ်ႉတီႈၼၼ်ႉ ပေႃးၵႂႃႇၵေႃႈ ပလွင်ၵေႃႈမႅၼ်ႈပလွင်ဢႃႈၼႃႇ၊ တႆးၵေႃႈမႅၼ်ႈပလွင်။ ၵမ်းၼႆႉ ပေႃးတႆးလႄႈပလွင်လႆႈယိုဝ်းၵၼ်မႃးၼႆ ၸၢဝ်းပလွင်ၵေႃႈပၼ်ႁႅင်းသိုၵ်းပလွင်၊ ၸၢဝ်းတႆးၵေႃႈပၼ်ႁႅင်းသိုၵ်းတႆးၼႆ ၶိုၼ်းမၢင်ႉၵၼ်ၼေႃႈ၊ သွင်ၸၢဝ်းၶိုၼ်းမၢင်ႉၵၼ်ၼေႃႈ၊ ၵမ်းလိုၼ်းမႃး တူၵ်းပဵၼ်ယိူဝ်ႇမၢၼ်ႈၼႃႇ။ ၵမ်းၼႆႉ ပေႃးဝႃႈၵႂႃႇၼႂ်းပိုၼ်ႉတီႈၼၼ်ႉ မီးၵူဝ်းၵၢင်ႉဝႆႉၼႆ သိုၵ်းတႆးၵႂႃႇၼႆၵေႃႈ ၵူဝ်းၵၢင်ႉၵေႃႈတေဢမ်ႇၵျိူၵ်ႈ။ ပေႃးဢမ်ႇၵျိူၵ်ႈမႃး ၵူဝ်းၵၢင်ႉလႄႈတႆးလႆႈယိုဝ်းၵၼ်၊ ပေႃးၵူဝ်းၵၢင်ႉလႄႈတႆးလႆႈယိုဝ်းၵၼ်ၼႆ ၸၢဝ်းၶိူဝ်းၵူဝ်းၵၢင်ႉၵေႃႈ ၸင်းၸၢဝ်းၶိူဝ်းတႆး၊ ၸၢဝ်းၶိူဝ်းတႆးၵေႃႈ ၸင်းသိုၵ်းၵူဝ်းၵၢင်ႉဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ၵၢၼ်တႃႇတေလုၵ်ႉၽိုၼ်ႉႁဝ်းၼၼ်ႉ မၼ်းဢွင်ႇဢႃႈၼႃႇ၊ ဢမ်ႇပေႉလႆႈ ဢမ်ႇပေႉလႆႈ။ မၼ်းၼႃႇၵူၼ်းမိူင်းလီၼႆႉ။ မိူၼ်ၸိူင်ႉႁဝ်းၶႃႈ မိူင်းတႆးပွတ်းႁွင်ႇဢႃႈ မိူၼ်ၸိူင်ႉ TNLA ၶဝ်ၵုမ်းၵမ်ၼႆႉ မီးဝႆႉ PDF မီးဝႆႉသိုၵ်း SSPP မီးဝႆႉသိုၵ်းဝႃႉ မီးဝႆႉသိုၵ်းမၢၼ်ႈ မီးဝႆႉသိုၵ်းၶၢင်ၼႆႉ မီးသီႇႁႃႈၸုမ်းၼႆႉ ၸုမ်းလႂ်ၶဝ်ႈမႃးၼႆ ၸုမ်းလႂ်ၶဝ်ႈမႃးၼႆ တႃႇတေႁဵတ်းႁႂ်ႈ ႁဝ်းမႃး ႁဝ်းဢမ်ႇႁဵတ်းသင် ႁဝ်းဢမ်ႇၵဵပ်းၶွၼ်ႇ ႁဝ်းဢမ်ႇၵဵပ်းၶဝ်ႈ ႁဝ်းဢမ်ႇၵဵပ်းငိုၼ်း ႁဝ်းဢမ်ႇၵဵပ်းသိုၵ်းၼႆ မၼ်းဝႃႈလႆႈ ၶဝ်မီးသိုၵ်းဢႃႈၼႃႇ။ ပေႃးတိုၵ်းၵၼ်မႃးၼႆၵေႃႈ ၽႂ်တၼ်းဢဝ်လႆႈသင်ၼႃႇ ၶဝ်ႈလီၽၵ်းဝၢၼ်ၼႆၼႃႇ ၶူဝ်းမီးၵႃႈမီးၶၼ်ၼႆ မၼ်းတိုၼ်းဢဝ်ဢႃႈ ဢမ်ႇႁူႉဝႃႈမၼ်းတေတၢႆမိူဝ်ႈလႂ် ၼႂ်းၼႃႈသိုၵ်းၼၼ်ႉၼႃႇ။ ဢၼ်ၼၼ်ႉၼႆႉ ပေႃးယွၵ်ႇဢဝ်ဝူၼ်ႉၼႃႇ တူဝ်ၵဝ်ႇယူႇမိူင်းထႆးသေ လွၵ်ႇၵိၼ်ငိုၼ်းတႆးၶိုၼ်းယူႇလႃႇပီႈ မႂ်းဢွၵ်ႇဢေႃႈ သုၼ်ႇလႆႈမႃးဝူၼ်ႉ။ ၼႃႇ မႂ်းႁၼ်တီႈလႂ်ဝႃႈ ၵဝ်ဢဝ်ငိုၼ်းၽႂ်မႃးၵိၼ် ၼႃႇ တႃမႂ်းဢမ်ႇႁၼ် သူပ်းမႂ်းယႃႇပေႁိပ်ႈလၢတ်ႈ။ ဢၼ်ၼႆႉၽၢၵ်ႇပၼ်ဢိတ်းၼိုင်ႈၶႃႈၼႃႇ။ ပေႃးမႂ်းဢမ်ႇၶႂ်ႈပၼ်ႁႅင်း ဢမ်ႇဝႃႈသင် ၵႂႃႇၵႆၵႆ ပႆလိုၵ်ႉလိုၵ်ႉ။ ၵူၺ်းၵႃႈ မႂ်းယႃႇမႃးႁဵတ်းပဵၼ် ၵၢင်ပႃၶမ်ၶေႃး တႃႇတေသိုပ်ႇၵႂႃႇတၢင်းၼႃႈ။ ဢၼ်ၼႆႉၽၢၵ်ႇပၼ်ၶႃႈၼေႃႈ။ ပေႃးဝႃႈၶိုၼ်ႈမႃးထႅင်ႈၵမ်း ၶႃႈတေမွၵ်ႇၶႃႈၼႃႇ။ ၸိူင်ႉႁိုဝ်လႃႇၼႆ ၵူၼ်းႁဝ်းၼႆႉမၼ်း ပေႃးပၼ်တၢင်းႁၼ်ထိုင်မႃးၼၼ်ႉ ပၼ်တၢင်းႁၼ်ထိုင်မႃး ႁႂ်ႈမၼ်းသၢင်ႈသၼ်ၼေႃႈ။ ၶဝ်ဝႃႈပဵၼ်ၽွၼ်းလီ တႃႇတူဝ်မၼ်း ယဝ်ႉၵေႃႈတႃႇတူဝ်ႁဝ်း ၼႃႇ တႃႇၵူၼ်းၼၼ်ႉၵေႃႈ တႅမ်ႈတၢင်ႇမႃးလႄႈ တႃႇၵူၼ်းၵေႃႉလႆႈထွမ်ႇလႆႈငိၼ်း ၼႃႇ။ ပေႃးဝႃႈမႃးဝႃႈ ႁဝ်းလႅၼ်ၵိၼ်ငိုၼ်းပိူၼ်ႈ ၸိူင်ႉၼၼ်ၸိူင်ႉၼၼ်ၼႃႇ မီးလၵ်းသၢၵ်ႈသေႇလၵ်းထၢၼ်မၼ်းယူႇႁႃႉ ၼႃႇ။ ပေႃးဢမ်ႇမီး ယႃႇပေလၢတ်ႈ ၼႃႇ၊ ပေႃးမီး ဢဝ်ဢွၵ်ႇမႃးၼႄ ၼႃႇ ၼၼ်ႉၵေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၶႂ်ႈတွပ်ႇမၼ်းဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ လွင်ႈပၼ်ႁႃၸၢဝ်းၶိူဝ်းၼႂ်းမိူင်းႁဝ်းၼႃႇ ၼႆႉ တီႈမၼ်းၵႄႈၵၼ်ဢမ်ႇလႆႈၼႃႇ ၼႆႉ ႁဝ်းၶႃႈၶိုၼ်းမႃးယုၵ်ႉတူဝ်တႅၼ်း ႁဝ်းပဵၼ်တႆးၵေႃႉၼိုင်ႈ ၼႃႇ၊ ႁဝ်းမီးတပ်ႉသိုၵ်းတႆး ၼႃႇ။ ယွၼ်ႉပိူဝ်ႈသိုၵ်းတႆးႁဝ်းၼၼ်ႉ ၵႃႈပူၼ်ႉမႃးၼႆႉ မၼ်းႁဵတ်းတႃႇၶိူဝ်းတႆးၵူၺ်း ၵႂၢမ်းလၢတ်ႈမၼ်း ၼႃႇ။ သိုၵ်းတႆးႁဝ်းလူင် မိူင်းတႆးႁဝ်းလူင် ၵမ်းၼႆႉ ဢၼ်ပိူၼ်ႈတၢင်ႇၶိူဝ်းၼၼ်ႉ ဢၼ်ယူႇၼႂ်းမိူင်းတႆးၼၼ်ႉ ဢမ်ႇယွမ်းႁပ်ႉလႆႈဢႃႈ။ ဢေႃႈ တႆးၶဝ်ၵေႃႈ ႁဵတ်းတႃႇသိုၵ်း တႃႇၸၢဝ်းၶိူဝ်းတႆးၶဝ်ၼႃႇ၊ ႁဝ်းၵေႃႈ လူဝ်ႇလုၵ်ႉၶိုၼ်ႈမႃး လူဝ်ႇလုၵ်ႉၶိုၼ်ႈမႃး ႁဵတ်းတႃႇၸၢဝ်းၶိူဝ်းႁဝ်းဢိူဝ်ႈၼႆ။ ယွၼ်ႉပိူဝ်ႈၶဝ်ဝူၼ်ႉႁၼ်ၸိူင်ႉၼႆ ပဵၼ်ၸိူင်ႉၼႆမႃးလႄႈ ၵမ်းလိုၼ်းမႃးၼႆႉ မိူဝ်ႈၵူႈပွၵ်ႈၼႆႉ ပဢူဝ်းၵေႃႈ ႁဵတ်းသိုၵ်းတႆး ၼႃႇ၊ ပလွင်ႁဵတ်းသိုၵ်းတႆး ၼႃႇ၊ ၵူဝ်းၵၢင်ႉၵေႃႈ ယၢမ်ႈၸွႆႈတႆးမႃး။ ၵူၺ်းၵႃႈ တႆးသမ်ႉ ဢမ်ႇဢဝ်ဢွၼ်ဢဝ်ၵႂႃႇတၢင်းၼႃႈလႆႈ ဢမ်ႇသိမ်းလႆႈသေဝဵင်း။ လိူဝ်ၼၼ်ႉဢမ်ႇၵႃးၼႆ တႆးၼင်ႇၵၼ်ၵေႃႈ ၶိုၼ်းမၢင်ၵၼ်မႃး ပၢၼ်သိုပ်ႇပၢၼ်။ ဢေႃႈ ပေႃးတေၸိူင်ႉၼၼ်ၼႆ မိူၼ်တင်းဝႃႈ ႁဝ်းတဵင်ႇလွႆပႂ်ႉတႆးၵူၺ်း ၼႃႇ။ မၼ်းတႃႇတေပေႉၽူႈၶဵၼ် ဢမ်ႇပဵၼ်လႆႈ။ လိူဝ်သေၶဝ်ဢမ်ႇႁဵတ်းပႃးတႃႇႁဝ်းယဝ်ႉ ၶဝ်ႁဵတ်းတႃႇၶဝ်ၵေႃႈ ဢမ်ႇပဵၼ်၊ ဢွၼ်ႁူဝ်ၵႂႃႇတၢင်းၼႃႈၵေႃႈ ဢမ်ႇလႆႈ ၼႃႇ။ ၵႃႈယူႇၵႃႈထွႆလင်ၼႆႉ ႁဵတ်းႁႂ်ႈလၢႆလၢႆၸၢဝ်းၶိူဝ်းၼၼ်ႉ ၽၢတ်ႇဢွၵ်ႇတႆးၵႂႃႇ ၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈတႆး ပေႃးႁဝ်းတင်ႈပႃႇတီႇမႃးၵေႃႈ ပႃႇတီႇၸိူဝ်ႉၶိူဝ်းတႆးဝႃႈ ပႃႇတီႇၸၢဝ်းၶိူဝ်းတႆးဝႃႈ ၵေႃႈပဵၼ်ပလွင် ၵေႃႈပဵၼ်ပဢူဝ်း ၵေႃႈလူဝ်ႇမီးပႃႇတီႇၵေႃႈၼၼ်ႉၼႃႇ ပႆႇပႃးႁဝ်းလူင်ၼႃႇၼႆႉ။ ၵမ်းၼႆႉ ပေႃးမႃးတင်ႈမႃးပႃႇတီႇၶိူဝ်းမႂ်ႇၵေႃႈ ႁဝ်းမႃးၸၼ်ႁႅင်းၵၼ်ၼေႃႈ။ ၸၢဝ်းၶိူဝ်းပလွင်ၵေႃႈ သႂ်ႇပၼ်ပႃႇတီႇပလွင်ႁႄ၊ ၸၢဝ်းၶိူဝ်းတႆးၵေႃႈ သႂ်ႇပၼ်ပႃႇတီႇတႆး၊ ၸၢဝ်းၶိူဝ်းပဢူဝ်း သႂ်ႇပၼ်ပႃႇတီႇပဢူဝ်း။ ၵမ်းၼႆႉ ႁဝ်းလူဝ်ႇၶႄႉၶဵင်ၼႃႇ လူဝ်ႇၶႄႉၶဵင်ဢွင်ႇသၢၼ်းသူႉၵျီႇ။ ဢွင်ႇသၢၼ်းသူႉၵျီႇၼၼ်ႉၵေႃႈ သိုၵ်းမၢၼ်ႈၼေႃႈ USDP ၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၶဝ်လႆႈလၢႆၵေႃႉၵေႃႈယဝ်ႉ၊ ၵူၺ်းၵႃႈ ၶဝ်မႃးၼႂ်းၼၢမ်းသွင်ၸုမ်းၵူၺ်း။ ပေႃးဝႃႈသိုၵ်းမၢၼ်ႈဢမ်ႇပေႉၵေႃႈ ၼူၵ်ႉယုင်းပေႉၼႃႇ၊ ပေႃးသင်ႇသီႇဢမ်ႇပေႉၵေႃႈ ၼူၵ်ႉယုင်းပေႉ၊ ပေႃးၼူၵ်ႉယုင်းဢမ်ႇပေႉၵေႃႈ သင်ႇသီႇပေႉ။ ယွၼ်ႉပိူဝ်ႈ ဢၼ်ပဵၼ်တဢၢင်းၵေႃႈ ဢဝ်ၵႂႃႇဢိတ်းဢွၼ်ႇတႅၼ်းၽွင်း၊ ဢၼ်ပဵၼ်တႆးၵေႃႈ မႃးဢိတ်းဢွၼ်ႇ၊ ပဢူဝ်းၵေႃႈဢိတ်းဢွၼ်ႇ၊ ဝႃႉဢဝ်ၵႂႃႇဢိတ်းဢွၼ်ႇ၊ ၵမ်းၼႆႉ ထၼုဢဝ်ၵႂႃႇဢိတ်းဢွၼ်ႇၼႃႇ၊ လႃးႁူႇဢဝ်ၵႂႃႇဢိတ်းဢွၼ်ႇ၊ ဢဝ်ၵႂႃႇတင်းဢိတ်းတင်းဢွၼ်ႇၼႆ ၵမ်းၼႆႉ တႅၼ်းၽွင်းၼႂ်းမိူင်းတႆးၼၼ်ႉ ဢမ်ႇၸၢင်ႈႁဵတ်းၵၢၼ်တႃႇတႆး ယွၼ်ႉပိူဝ်ႈသင်ၼႆ ပေႃးမႃးၶႄႉၶဵင်ၵၼ်ၼႆ မၢၼ်ႈပဵၼ်ၽၢႆႇပေႉပႅတ်ႈၼႃႇ။ ႁဝ်းၼႆႉမႃးၸႅၵ်ႇၵၼ်ၼေႃႈ ပဵၼ်ၵွင်လဵၵ်ႉၵွင်လွၵ်းဢေႃႈ။ မၢၼ်ႈႁမ်ႉ ပဵၵ်ႉသမ်ႉဝႃႈ မၼ်းသူင်ႇတူဝ်တႅၼ်းၼမ်သေတႃႉ ၵူၺ်းၵႃႈ မၢၼ်ႈၼၼ်ႉ မီးမၢၼ်ႈလၢႆၵေႃႉၵေႃႈယဝ်ႉ ၼႂ်းမိူင်းတႆးၼၼ်ႉ ၵႂႃႇတွတ်ႈၶႅပ်းၵၢင်ၸႂ်ပၼ်မၢၼ်ႈမူတ်း။ ၵမ်းလိုၼ်းမႃး မၢၼ်ႈၵေႃႈပဵၼ်ၽၢႆႇပေႉ။ ၵမ်းၼႆႉ သိုၵ်းမီးၼႂ်းမိူင်းတႆးၼၼ်ႉ မီးလၢႆၶိူဝ်း၊ ၵဝ်ၵေႃႈႁဵတ်းသိုၵ်းၵဝ်သိုၵ်းမႂ်းၼႃႇ။ ပေႃးဝႃႈမၢၼ်ႈမႃးတိုၵ်းတႆး ပဢူဝ်းၵေႃႈၵိုတ်းၼႃႇ၊ ပေႃးမၢၼ်ႈမႃးတိုၵ်းတႆး တဢၢင်းၵေႃႈၵိုတ်း။ ၵမ်းၼႆႉ ပေႃးဝႃႈမၢၼ်ႈၵေႃႈတိုၵ်းတဢၢင်း တႆးၵေႃႈၵိုတ်း။ ႁဝ်းဢမ်ႇပေႉမၢၼ်ႈၼႆႉ မၢၼ်ႈၼႆႉ မၼ်းမီးလၢႆၵေႃႉၵေႃႈယဝ်ႉ မၼ်းၵေႃႈႁဵတ်းသိုၵ်းမၢၼ်ႈၸုမ်းလဵဝ်ၵူၺ်း မိူဝ်ႈၵႃႈပူၼ်ႉမႃးၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႇသူႈသိုၵ်းမၢၼ်ႈမႃး ၶၢဝ်းတၢင်း 50-60 ပီၵေႃႈ တိုၼ်းဢမ်ႇပေႉလႆႈၼႃႇ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႆႇႁၼ်သဵၼ်ႈတၢင်းတႃႇတေဢမ်ႇပေႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ၵမ်းၼႆႉ ပေႃးဝႃႈႁဝ်းၶႂ်ႈႁႂ်ႈ ဢၼ်ဝႃႈ တုၵ်းယွၼ်းႁႃလွင်ႈၽွမ်ႉႁူမ်ႈမိူဝ်ႈၼႆႉ လွင်ႈၽွမ်ႉႁူမ်ႈၼၼ်ႉ မၼ်းလူဝ်ႇၵိူတ်ႇၶိုၼ်ႈၼႂ်းလွင်ႈၽဵင်ႇပဵင်းၵွၼ်ႇ မၼ်းၸင်ႇတေၸၢင်ႈၽွမ်ႉၵၼ်လႆႈၼႃႇ။ ပေႃးဢမ်ႇမီးလွင်ႈၽဵင်ႇပဵင်းၼႆ ၶႂ်ႈၽွမ်ႉၵၼ် မၼ်းပဵၼ်လႆႈ။ မိူၼ်ၸိူင်ႉၼင်ႇ ႁဝ်းပီႈၼွင်ႉတဢၢင်း မႃးႁဵတ်းသိုၵ်းတႆးဢႃႈ မႃးၼမ်ၼႃႇ ၶဝ်မႃးၼႆႉမႃး ပေႃးဝႃႈ ၵႂႃႇႁဵတ်းသိုၵ်းဝႃႈ တႆးမီးငိုၼ်း တႆးဢမ်ႇၵႂႃႇႁဵတ်း တႆးၵႂႃႇၸၢင်ႈတဢၢင်းၵႂႃႇႁဵတ်းသိုၵ်း။ ၵႂႃႇႁဵတ်းသိုၵ်းၵေႃႈ ၶဝ်ဢမ်ႇလႆႈၶိုၼ်ႈၸၼ်ႉၼႆပေႃးၼႃႇ ယူႇလၢႆသိပ်းပီၵေႃႈ ၶဝ်ဢမ်ႇလႆႈၶိုၼ်ႈၸၼ်ႉပေႃး ၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ် ပဵၼ်ၸၢဝ်းတႆးၼၼ်ႉလၢႆၼႃႇ။ ၵမ်းၼႆႉ မႃးပူၵ်းပွင်ဝၢၼ်ႈတႆးၵေႃႈဢမ်ႇၸႂ်ႈ ၵႂႃႇပူၵ်းပွင်တဢၢင်းၵေႃႈဢမ်ႇပဵၼ်ၼႆ။ ၵမ်းၼႆႉ ဢူဝ်း ၽိူဝ်ႇႁဝ်းႁဵတ်းသိုၵ်းတႆး တႃႇမႃးႁဵတ်းသိုၵ်းၵူၺ်းႁဝ်းလႃႈၼႃႇ ၵၢမ်ႇၸႃႇမႃႇႁဝ်းၼႆႉ ႁဝ်းလူဝ်ႇၽၢၼ်ႇသၢင်းဢဝ်ၵေႃႉလဵဝ်ႁဝ်းဢႃႈၼႃႇ။ ဢၼႃႇၵၢတ်ႈတၢင်းၼႃႈႁဝ်းၶႃႈၼႆႉ ႁဝ်းလူဝ်ႇႁဵတ်းဢဝ်ၵူၺ်းႁဝ်းၼႆ မၼ်းၸင်ႇလႆႈဝႃႈ ၸိူဝ်းၼႆႉ မၼ်းမီးၼႅဝ်းပၢင်တၢင်းပၢႆးဝူၼ်ႉဢၼ်ၼႆႉ ပေႃးပဵၼ်မႃး။ မိူဝ်ႈၵူႈပွၵ်ႈတႄႉ တႆးႁဝ်း ႁဝ်းလူဝ်ႇဢွၼ်ၵၼ်လုၵ်ႉၶိုၼ်ႈတိုၵ်းၽူႈၶဵၼ်ဢၼ်ၼႆႉ မႃးၵူႈၸၢဝ်းၶိူဝ်းႁဵတ်းဢၼ်ၼႆႉ တႆးဢွၼ်ႁူဝ်ၵႂႃႇ ၵူၺ်းၵႃႈ မၼ်းပဵၼ်တႄႉၼၼ်ႉၼႃႇ ၵမ်းလိုၼ်းမႃးၶိုၼ်းမၢင်ၶိုၼ်း။ ပိူဝ်ႈၸိူင်ႉၼၼ်မႃးၼႆႉ ၵဝ်ၵေႃႈမီးသိုၵ်းၵဝ်သိုၵ်းမႂ်း ၵဝ်ၵေႃႈမီးၸုမ်းၵဝ်ၸုမ်းမႂ်း ၵဝ်ၵေႃႈမီးၼႃႈတီႈၵဝ်ၼႃႈတီႈမႂ်းၼႆႉ ပႆႇဝႃႈသင်ဢႃႈ ၼႂ်းၸုမ်းလဵဝ်ၵၼ်ၼႃႇ ၼႂ်းပိုၼ်ႉတီႈၼႆႉ ႁဝ်းဝႃႈပဵၼ်သိုၵ်း RCSS ၼင်ႇၵၼ်ၼႃႇ ၼႂ်းလုၵ်ႈၸုမ်း RCSS ၼင်ႇၵၼ် ၼႂ်းဝဵင်းမိူင်းပၼ်ႇၼႆႉ ပဵၼ်ၸဝ်ႈလႂ်ၵုမ်းၵမ် ၼႂ်းဝဵင်းမိူင်းၼၢႆး ပဵၼ်ၸဝ်ႈလႂ်ၵုမ်းၵမ်ၼႃႇ ၼႂ်းဝဵင်းၶူဝ်လမ် ပဵၼ်ၽႂ်ၵုမ်းၵမ် ပေႃးလႆႈၶဝ်ႈၸူးၵၼ်ၼႆ တိုၵ်ႉဝႃႈၼႃႈတီႈၵဝ်ၼႃႈတီႈမႂ်းထႅင်ႈဢႃႈ ယွၼ်ႉဝႃႈ ယွၼ်ႉပိူဝ်ႈမၼ်းမႃးၸႅၵ်ႇၵၼ်ၸိူင်ႉၼၼ်ၼႃႇ မၼ်းမႃးၸႅၵ်ႇၵၼ်။ ပေႃးမႃးၸႅၵ်ႇၵၼ်ဢဝ်ၼႆ ဢၼ်ၼၼ်ႉ ၶႃႈပဵၼ်တပ်ႉသိုၵ်းၸုမ်းလဵဝ်ၵၼ်ၵွၼ်ႇၼႃႇ။ တေၵႃႉၶၢႆၸူးၵၼ်ၼႆ ယင်းတိုၵ်ႉလူဝ်ႇသၢင်ႈၶွၼ်ႇမၼ်းၸဝ်ႈၼၼ်ႉ ၸဝ်ႈၼၼ်ႉလူဝ်ႇမႃးတၢင်းၼႆႉၵေႃႈ လူဝ်ႇသၢင်ႈၶွၼ်ႇမၼ်းၸဝ်ႈၼၼ်ႉၼႆ။ တင်းတင်းတီႈလူဝ်ႇႁဵတ်းႁႂ်ႈမၼ်းငိုၼ်းၼၼ်ႉမႃးယူႇၵွင်လဵဝ်ၼႆၵေႃႈ ၶိုၼ်းဢဝ်ငိုၼ်းၵွင်လဵဝ်ၼၼ်ႉ ၶိုၼ်းၸႅၵ်ႇၸၢႆႇပၼ်ၵူႈပိုၼ်ႉတီႈၼႃႇ။ ပေႃးဝႃႈမႅင်ႇၵႂႃႇ မႅင်ႇၸဝ်ႈၼႆႉၵႂႃႇ မႂ်းမီးပုၼ်ႈၽွၼ်းႁႃၵိၼ်ႁင်းၵူၺ်း မႂ်းတၢင်းၼႃႈၼႆႉ မႂ်းတေလႆႈႁႃလဵင်ႉလုၵ်ႈၼွင်ႉၵေႃႉလဵဝ်မႂ်းၼႆ။ ပေႃးႁဵတ်းၸိူင်ႉၼၼ်ၼႆ မၼ်းၵေႃႈၵႂႃႇယွၼ်းၵူၼ်းမိူင်းၼႆၵေႃႈၼႃႇ။ ယွၼ်ႉမိူဝ်ႈႁႃႉ ပေႃးမၼ်းလႆႈမႃးတၢင်းၼႆႉ ၸုမ်းၼၼ်ႉၵေႃႈလႆႈမႃးတၢင်းၼႆႉ လႆႈမႃးတၢင်းၼႆႉၵေႃႈ ဢဝ်ၶိုၼ်းၼႂ်းငဝ်ႈၸိုင်ႈ ၸုမ်းၼႆႉၵေႃႈႁႃမႃးလႆႈမႃး ၶဝ်ႈမႃးၼႂ်းၸိုင်ႈ။ ပေႃးမၼ်းလႆႈမႃးပၢၵ်ႇၼႆ မၼ်းမႃးထိုင်ငဝ်ႈၸိုင်ႈၼႆႉ 30 ၵေႃႈ 70 ၼႆ မၼ်းဢဝ်ၶဝ်ႈၼႂ်းတူဝ်မၼ်းၼေႃႈ ၶဝ်ႈၼႂ်းထူင်မၼ်းၼေႃႈ။ ပေႃးၸိူင်ႉၼၼ် တပ်ႉသိုၵ်းၵေႃႈဢမ်ႇၵႅၼ်ႇၶႅင်ၶႃႈၼႃႇ။ ယွၼ်ႉပိူဝ်ႈၼႆ ၵမ်းၼႆႉ ပေႃးဝႃႈမၼ်းၵေႃႈ ၵဝ်ၵုမ်းၵမ်ၼႃႈတီႈလႆႈၼမ်ၵေႃႈ မီးသိုၵ်းလႆႈၼမ်ၵေႃႈ မီးၵုမ်းၵမ်ၼႃႈတီႈလႆႈၼမ်ၵေႃႈ ၵဵပ်းၶွၼ်ႇလႆႈၼမ်ၵေႃႈ မီးငိုၼ်းၼမ်ၼႃႇ။ ပေႃးၸိူင်ႉၼၼ် ဢဝ်သိုၵ်းၶဝ်ၼႆႉ မၼ်းၵႅၼ်ႇၶႅင် ယွၼ်ႉဝႃႈ ငိုၼ်းၼႆႉ မၼ်းလုၵ်ႉတီႈၵွင်လဵဝ်သေလႄႈ မႃးၸႅၵ်ႇပၼ်ၵၼ်ၼႃႇ။ ၵေႃႈယူႇပိုၼ်ႉတီႈလႂ်ၵေႃႈယဝ်ႉ လူဝ်ႇလႆႈႁႃငိုၼ်းၼႆႉ ၶဝ်ႈမႃးယူႇသုၼ်ၵၢင်မၼ်း ယူႇငဝ်ႈၸိုင်ႈမၼ်း ငဝ်ႈၸိုင်ႈတေလႆႈၸႅၵ်ႇပၼ် တေလႆႈပွင်ၵၢၼ်ပၼ်။ ပေႃးႁဵတ်းၸိူင်ႉၼၼ်လႄႈ တေႁႂ်ႈတပ်ႉသိုၵ်းၶဝ်ၼႆႉ ၵႅၼ်ႇၶႅင်လႆႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလႆႈ မိူၼ်ၸိူင်ႉၼင်ႇ UWSA ၶဝ်ၼႆႉ UWSA ၶဝ်ၼႆႉ သိုၵ်းၶဝ်ၼႆႉ ၵႂႃႇယူႇတီႈလႂ်ၵေႃႈယဝ်ႉၼႃႇ ဢဝ်ငိုၼ်းလိူၼ်ပၢင်သၢင်းၼၼ်ႉ မႃးၸၢႆႇလႆႈလႄႈ လၢႆပိုၼ်ႉတီႈ ၵႂႃႇႁႃငိုၼ်းလႆႈမႃးတၢၼ်ႇႁိုဝ်ၵေႃႈယဝ်ႉ ဢဝ်ငိုၼ်းၼႆႉ သူင်ႇၵႂႃႇတီႈပၢင်သၢင်းလႄႈ ပၢင်သၢင်းတေလႆႈၸတ်းၵၢၼ်ငိုၼ်းၼႆႉၼႃႇ။ ၵမ်းၼႆႉ ၼႃႈတီႈၼၼ်ႉလႆႈဢေႇ ၼႃႈတီႈၼၼ်ႉလႆႈၼမ်ဝႃႈၼႃႇ ၶိူင်ႈၵွင်ႈၵၢင်ႇတီႈလႂ်လႄႈ မီးလွင်ႈယႂ်ႇ ဢဝ်ၶိူင်ႈၵွင်ႈၵၢင်ႇတီႈၼၼ်ႈသူင်ႇမၼ်း တႃႇတေႁပ်ႉမိုဝ်းၼႃႈသိုၵ်းၼၼ်ႉ။ တီႈၼၼ်ႈမီးၼႃႈ မီးပၢင်တိုၵ်း မီးၼႃႈသိုၵ်းတႄႉတႄႉၼႆ ၵွင်ႈၵၢင်ႇၵေႃႈ တၼ်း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 လႄႈ ဢၼ်ၼႆႉ မၼ်းမီးၼႃႈသိုၵ်းၼႆ လူဝ်ႇပွႆႇမၼ်းၼမ်ၼမ် ဢၼ်ၶိုတ်းၸၼ်ၶိုတ်းၵမ် ပွႆႇသႂ်ႇတီႈလဵဝ်။ ဝႃႉၶဝ်ၼႆႉ ၶဝ်ပဵၼ်ၵၢၼ်ၸိူင်ႉၼႆ ဝႃႈ ဝႃႉၼႆႉ ၵႅၼ်ႇၶႅင်ႁႃႉ။ တႆးၼႆႉ မၼ်းၸႂ်ႈ မိူၼ်ၸိူင်ႉၼင်ႇ RCSS ၼႆႉ ငဝ်ႈငုၼ်းၼႆႉ ယူႇလႂ်တႄႉလႅင်းဢႃႉ။ ၵမ်းၼႆႉဝႃႈ ၵေႃႉလႂ် ၸဝ်ႈလႂ် ၵႂႃႇယူႇၼႂ်းပိုၼ်ႉတီႈၼၼ်ႉၼႆ မိူၼ်ၸိူင်ႉၼင်ႇ ၵွင်းမိူင်းဢႃႉ ႁႃၵိၼ်ၵေႃႉလဵဝ်မၼ်းဢႃႉ လူဝ်ႇလႆႈၵဵပ်းၶွၼ်ႇတီႈလႂ် လူဝ်ႇလႆႈႁဵတ်းပၢႆးမၢၵ်ႈမီးတီႈလႂ် မၼ်းၵေႃႈႁႃၵေႃႉလဵဝ်မၼ်း။ ၵမ်းၼႆႉ လွႆသၢမ်ၸု ႁႃၵေႃႉလဵဝ်မၼ်း၊ ၵမ်းၼႆႉ လွႆၵေႃႇဝၼ်း ႁႃၵေႃႉလဵဝ်မၼ်း၊ လွႆၵေႃႇမိူင်း ႁႃၵေႃႉလဵဝ်မၼ်း။ ပေႃးႁဵတ်းၸိူင်ႉၼၼ်ၼႆ ႁႃၵူၺ်းၽၢႆႇၵူၺ်းမၼ်းၼေႃႈ ဢမ်ႇႁဵတ်းႁႂ်ႈတပ်ႉသိုၵ်းၶဝ်ၵႅၼ်ႇၶႅင်လႆႈၼႃႇ။ ယွၼ်ႉပိူဝ်ႈၼႆ မၼ်းလႆႈမႃးတီႈဝႃႈလႂ်ၵေႃႈ ၶိုၼ်းလဵင်ႉတီႈၼၼ်ႈၵူၺ်းၼႃႇ။ သင်ၸိူဝ်ႉဝႃႈ မၼ်းလႆႈမႃးတၢင်းဢိတ်းဢွၼ်ႇ မႃးၸူးတီႈလဵဝ်ၼႃႇ၊ တီႈလဵဝ်ၼႆႉ သမ်ႉၶိုၼ်းဢဝ်ငိုၼ်းၼႆႉ ၶိုၼ်းပေႃႇရိႁၢၼ် ၶိုၼ်းဝၢင်းၽႅၼ်လီလီၼႃႇ၊ ၵႂႃႇလူင်းတိုၼ်းလၢင်းတီႈလႂ် ၵႃႉၶၢႆတီႈလႂ် ဢဝ်တပ်ႉသိုၵ်းၸုမ်းလႂ် ႁူမ်ႇလူမ်ႈၼႆ မၼ်းလူဝ်ႇမီးတီႈၼၼ်ႈ။ ပေႃးၸိူင်ႉၼၼ်ၼႆ လႆႈငိုၼ်းမႃးတၢၼ်ႇႁိုဝ် ဢဝ်ၶိုၼ်းမႃးသၢင်ႈ ငဝ်ႈၸိုင်ႈ ငဝ်ႈၸိုင်ႈ တေလႆႈၶိုၼ်းဢဝ်ၸွႆႈထႅမ်မႃး။ ၶိူင်ႈလၢၵ်ႈၼၢၵ်ႈတီႈလႂ် လူဝ်ႇလႆႈဢၼ်ဝႆႉဢၼ်ယႂ်ႇမၼ်း တီႈလႂ် လူဝ်ႇလႆႈမီးဢၼ်ၶႅမ်ႉမၼ်း တူၼ်းလူဝ်ႇလႆႈသႂ်ႇတီႈလႂ် ၼႃႈသိုၵ်းၼႆ မၼ်းလူဝ်ႇႁဵတ်းပၼ်ၸိူင်ႉၼၼ်။ ပေႃးၸိူင်ႉၼၼ်ၼႆ တပ်ႉသိုၵ်းၼႆႉ ၵႅၼ်ႇၶႅင်ၵမ်းလဵဝ်ၼႃႇ၊ ၵူၼ်းမိူင်းၵေႃႈ မီးလွင်ႈႁူမ်ႇလူမ်ႈၼႆႉ။ ဝႃႈပွႆႇၵႂႃႇ ၸဝ်ႈၼႆႉၵႂႃႇ မၼ်းၵုမ်းၵမ်လႆႈ 30 ဝဵင်းၵေႃႈ ပွႆႇႁႃၵိၼ်ဢဝ်ၼႆ။ မၢင်ၵေႃႉၼႆႉ ႁႃပေႉၵိၼ်ၵူၼ်းမိူင်းၶဝ်လူးၼႃႇ။ မၼ်းမီးပုၼ်ႈၽွၼ်းၼႆႁိုဝ်ၵေႃႈလႆႈ၊ မၼ်းလူဝ်ႇႁႃငိုၼ်းမႃးသၢင်ႈငဝ်ႈၸိုင်ႈ သၢင်ႈငဝ်ႈၸိုင်ႈၼႃႇ မၼ်းလႆႈမႃးဢေႇၼႃႇ၊ မၼ်းၸင်ႇဝႃႈလႆႈမႃး 100 ပုၼ်ႈၼႃႇ၊ မၼ်းမႃးထိုင်ငဝ်ႈၸိုင်ႈ 30 ပုၼ်ႈၵေႃႈ 70 ပုၼ်ႈၼႆႉ မၼ်းဢဝ်ၵႂႃႇႁင်းမၼ်းၼေႃႈ။ ယွၼ်ႉဝႃႈ မၼ်းလႆႈႁႃၵေႃႉလဵဝ်ၶႃႈၼႃႇ။ ဢၼ်ၼႆႉ တပ်ႉသိုၵ်းတႆးၼႆႉ မၼ်းၵႅၼ်ႇၶႅင်လႆႈၼႃႇ၊ ယွၼ်ႉပိူဝ်ႈၼႆၵေႃႈ ပိူင်ၼိုင်ႈၶႃႈ။ တႄႇဝႃႈ ဢၼ်ၶႃႈဝႃႈၼႆႉ ပီႈၼွင်ႉၶဝ်လၢႆလၢႆၵေႃႉ တေဝႃႈ ၸၢႆးၸွၼ်ၼႆႉ ပၼ်ႁႅင်းထီႇၼႃႇ ဝႆႉၶဝ်လူးၼႆႉ ၶဝ်ပၼ်ႁႅင်း တဵမ်ၸႂ်ၵေႃႈ ၵူၺ်းၵႃႈ ႁဝ်းၶႃႈမႃးတူၺ်းလွင်ႈပိူင်ပဵၼ်တႄႉမၼ်းၼႃႇ။ သင်ၸိူဝ်ႉဝႃႈ ၼႂ်းပိုၼ်ႉတီႈၼၼ်ႉ မီး TNLA ၵုမ်းၵမ်မႃးၵူႈၸၢဝ်းၶိူဝ်းၼႃႇ တေဢမ်ႇလႆႈမႃးၵဵပ်းသိုၵ်း တေဢမ်ႇလႆႈမႃးၵဵပ်းၶွၼ်ႇ။ ပေႃးဝႃႈ မိူဝ်ႈလဵဝ်ၼႆႉ ၶဝ်လိုပ်ႈလႆႈသိုၵ်းမၢၼ်ႈ ၵူၼ်ႇပင်းလူင်းၵႂႃႇ မိူဝ်ႈၼၼ်ႉတႄႉ ၶဝ်မႃးၸႅၵ်ႇၵၼ်လႄႈၼႃႇ။ TNLA ဢဝ်ပုၼ်ႈၽွၼ်းဢီႈသင်ၼႃႇ၊ SSPP ဢဝ်ပုၼ်ႈၽွၼ်းဢီႈသင်၊ RCSS ဢဝ်ပုၼ်ႈၽွၼ်းဢီႈသင်ၼႃႇ၊ မၼ်းမႃးမႅင်ႇၵၼ်လႄႈၼႃႇ။ ဢမ်ႇၸႂ်ႈဝႃႈ ၵူႈၵေႃႉၵေႃႉ တေလႆႈယိပ်းသိုၵ်းပႅတ်ႈမူတ်းတႄႉ မၼ်းတေမီးၶႃႈၼႃႇ၊ ၽၢႆႇပူၵ်းပွင်ၼႆႉၼႃႇ၊ သဵၼ်ႈတၢင်းသၢႆတၢင်းၼႆႉ၊ ၽၢႆႇၼွၵ်ႈမိူင်းၼႆႉ မၼ်းလူဝ်ႇမီးၶႃႈလူး၊ ၽၢႆႇၵၢၼ်ၵႃႉၶၢႆၼႆႉ ၽၢႆႇႁူမ်ႇလူမ်ႈလႅၼ်လိၼ်ၼႆႉ မၼ်းတေမီးၶႃႈၼႃႇ။ ဢမ်ႇၸႂ်ႈဝႃႈ ၵူႈဢၼ်ဢၼ်ၼႆႉ တႆးဢဝ်ပႅတ်ႈမူတ်းၵေႃႈ ၵူႈၸၢဝ်းၶိူဝ်းၵေႃႈ ဢမ်ႇယွမ်းႁပ်ႉလႆႈၼႃႇ။ ၵူႈဢၼ်ဢၼ်ၼႆႉ ပလွင်ဢဝ်ပႅတ်ႈမူတ်းၼႆၵေႃႈ တႆးၵေႃႈ ဢမ်ႇယွမ်းႁပ်ႉလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းဢမ်ႇပေႉၽူႈၶဵၼ်လႆႈၼႃႇ။ မၼ်းၸိူင်ႉ TNLA ၶဝ်ဝႃႈ ၼႂ်းပိုၼ်ႉတီႈၼႆႉ မိူဝ်ႈႁဝ်းပႆႇလႆႈၵတ်းယဵၼ်ၼႆႉ သူၵေႃႈယူႇႁင်းသူၵွၼ်ႇၼႃႇ ၼႃႇ၊ သူယႃႇပေႁိပ်ႈမႃးၶႂၢၵ်ႈၼႃႈလိၼ်ၸိူဝ်းၼႆႉၼႃႇ။ ၵမ်းၶႃႈ ယွၼ်းပွၵ်ႈဝႆႉၵမ်းၶႃႈၼႃႇ။ ဢေႃႈၶႃႈ ပေႃးဝႃႈ ႁဝ်းဢမ်ႇၸႂ်ႉပၢႆးဝူၼ်ႉၼႆ ထွမ်ႇဢၼ်ၶႃႈလၢတ်ႈၼႆႉ တေဢမ်ႇပွင်ႇၸႂ် ၶႃႈၵေႃႈပွၵ်ႈဝႆႉယဝ်ႉၶႃႈၼႃႇ။ ၼႂ်းမိူဝ်ႈႁဝ်းၶတ်းၸႂ်ယဝ်ႉဝႃႈ ႁႂ်ႈၶဝ်ပွင်ႇၸႂ် လႅၵ်ႈလၢႆႈပၢႆးဝူၼ်ႉၵၼ်။ ၼႂ်းမိူဝ်ႈပၢႆးဝူၼ်ႉၶဝ်မိူၼ်ႁဝ်းၼႆႉ ဢမ်ႇႁူႉဝႃႈတေမႃးၼင်ႈထွမ်ႇ ဢမ်ႇႁူႉဝႃႈတေမႃးတႅမ်ႈႁႂ်ႈႁၼ်ၸိူင်ႉၼၼ်ၼႃႇ။ ၵေႃႈပၢႆးဝူၼ်ႉမိူၼ်ႁဝ်း ဢမ်ႇပဵၼ်ၵေႃႈ ၵေႃႈဝႃႈ ႁႂ်ႈမၼ်းပဵၼ်ၽွၼ်းလီ တီႈဢၼ်မၼ်းတႅမ်ႈၶဝ်ႈမႃးၼႆႉ လူဝ်ႇပဵၼ်ၸိူင်ႉၼႆၸိူင်ႉၼႆၼႆႉ ပဵၼ်ၽွၼ်းလီ။ ပေႃးမၼ်းပဵၼ်ၽွၼ်းလီၼႆ ႁဝ်းပွၵ်ႈဝႆႉ မၼ်းၵေႃႈဢမ်ႇႁၼ်ႁဝ်း ႁဝ်းၵေႃႈဢမ်ႇႁၼ်မၼ်းဢႃႈ။ မိူၼ်တင်းဝႃႈ ႁဝ်းသုမ်းၵႂႃႇၵေႃႉၼႃႇ မၼ်းၵေႃႈဢမ်ႇႁၼ်ႁဝ်း ၵေႃႈဢမ်ႇႁၼ်မၼ်းဢႃႈၼႃႇ။ တႄႇဝႃႈ သုမ်းတင်းသွင်ၽၢႆႇဢႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈၼႃႇ။ လၢႆသိပ်းပီပူၼ်ႉမႃးၼႆႉ တႆးတင်ႈပႃႇတီႇမႃးဝႃႈ ႁဵတ်းတႃႇတႆးၵူၺ်း၊ တႆးတင်ႈတူင်ႇဝူင်းၵူၼ်းမႃးဝႃႈ တူင်ႇဝူင်းၵူၼ်းတႆးၵူၺ်း ၼႃႇ၊ တႆးတင်ႈတပ်ႉသိုၵ်းမႃးဝႃႈ ႁဵတ်းတႃႇတႆးၵူၺ်း၊ ဢမ်ႇႁဵတ်းတႃႇတႆးၵၼ်ၼႃႇ ၼႃႇ၊ မၢင်ၵေႃႉၼႆႉ ပေႉၵိၼ်တႆးၶိုၼ်းၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃးၼႆႉ ဢမ်ႇမီးၽႂ်ယွမ်းႁပ်ႉသိုၵ်းတႆးလႆႈ ၼႃႇ၊ ဢမ်ႇမီးၶိူဝ်းလႂ်ၼႂ်းမိူင်းတႆးၼႆႉ ဢၼ်ယွမ်းႁပ်ႉသိုၵ်းတႆးၼႆႉၼႃႇ ဢမ်ႇမီး။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆႉ ပေႃးၶဝ်မီးသိုၵ်းၶဝ် ၶဝ်တိုၼ်းၵႂႃႇႁဵတ်းသိုၵ်းၶဝ်ၵႂႃႇလႃႈ။ တႄႇဝႃႈ မိူဝ်ႈလဵဝ်ၼႆႉၼႆႉ ပေႃးဝႃႈႁႂ်ႈမၼ်းၽွမ်ႉၵၼ် ႁႂ်ႈမၼ်းၸွႆႈၵၼ်လႆႈၼႆႉ ၼႃႈတီႈၼႆႉ ထီႇၼႆႉ ၵုမ်းၵမ်ဢဝ်ၼႆႉ ၼင်ႇႁိုဝ်လၢႆလၢႆၶိူဝ်းၼၼ်ႉ တေဢမ်ႇလႆႈတုမ်ႉတိူဝ်ႉၵၼ် တေဢမ်ႇလႆႈတိုၵ်းၵၼ်ၼၼ်ႉ ပေႃးတိုၵ်းလူဝ်ႇတိုၵ်းသိုၵ်းမၢၼ်ႈၵူၺ်း ၼႃႇ။ ထီႇၼႆႉ တေလႆႈမီးသိုၵ်းၵႅတ်ႇၶႄ ႁႄႉၵင်ႈမၼ်း ၵူႈပိုၼ်ႉတီႈ ၵူႈၸၢဝ်းၶိူဝ်း။ ပေႃးဝႃႈဝၼ်းလႂ် ထီႇၼႆႉ ၶဝ်မီးၼႅဝ်းတၢင်းပၢႆးဝူၼ်ႉဝႃႈ ပေႃးပဵၼ်ၸၢဝ်းၶိူဝ်းတႆး